อะไรเนี่ย อะไร ไก่เหรอ ไก่ อะไร โอ้โห ทำมันทำมันอ่ะ ပိူၼ်ႈႁွင်ႉႁွင်ႉဝႃႈ ပိူၼ်ႈႁွင်ႉၶႆႇၶူဝ်ႈမၢၵ်ႇၽၵ်း လိူင်ၼၼ်ႉၼႃႇ။ ၶႆႇ ၽၵ်းတွင်သႂ်ႇၶႆႇ။ ทำแจกเนาะ ทำแจก อาบุญนะคะ ไม่ได้ขาย อันนี้ทำกินเองนะเนี่ย คนเนี้ย คนเสื้อขาวเนี่ย แจกค่ะ การงานจะได้สวยๆ ทำบุญสวยๆ ข้าวกับข้าวทางมอค่ะ ก็คือ คือตักข้าว เสร็จแล้ว ผัดกะเพราอีกแล้ว ၽူဝ်ၶူဝ်းသွင်ၵေႃႉ ၸွႆႈၵၼ်ႁဵတ်း ၸွႆႈၵၼ်ႁဵတ်းၽတ်းၵႃႈၽၢဝ်ဢႃႈၼႆႉ။ ပေႃးႁဝ်းတၵ်း ဢဝ်ၶုတ်းဢဝ်ဢဵင်ႇၼႃႇ ဢမ်ႇလႆႈလၢင်ႉၼႃႇ။ ၼွင်လိူဝ်ၶၼၢတ်ႈၼႆႉၼေႃႈ။ เสร็จแล้ว เสร็จแล้ว ယုၵ်ႉႁၢင်ႈမႃး ယုၵ်ႉႁၢင်ႈမႃး ထၢမ်ဢိတ်းၼိုင်ႈ။ โอ้ย ไข่เจียว วันนี้ทั้งวันไม่กินไม่ครบ ไข่เจียวน่ากินจังเลย เหลืองอร่าม ให้พี่เบนทอดไป วันนี้ไม่ได้กินนะ อ๋อ มีขนมแจกด้วย นี่แหละพิซซ่าใส่ฟักทอง ပီႈၼွင်ႉၶွင်တူၺ်းၶႃႈ ပီႈၼွင်ႉတႆးၼႂ်းၶွင်တူၺ်း ၸႅၵ်ႇၶဝ်ႈ ၸႅၵ်ႇၶဝ်ႈၼႂ်းၸူင်ႈၶူဝ်ႇဝိတ်ႉၼႆႉ ပၼ်ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းႁဝ်းၶႃႈလႄႈ ပီႈၼွင်ႉမၢၼ်ႈ ႁိုဝ် ပီႈၼွင်ႉၵလဵင်ႇ ၵူႈၵေႃႉၵေႃႈ ပီႈၼွင်ႉထႆး မႃးသႃမၢတ်ႈ မႃးႁပ်ႉလႆႈၵၼ်ၵူႈၵေႃႉၶႃႈၼေႃႈ။ ၼႂ်းမိူဝ်ႈၸူင်ႈၶူဝ်ႇဝိတ်ႉၵၼ်ၼႆႉ ႁဝ်းၶႃႈတွင်ႈလူဝ်ႇလႆႈၸွႆႈလိူဝ်ၵၼ် ၼင်ႇႁိုဝ်ပေႃးတေယူႇလွတ်ႈလႄႈ ၼင်ႇႁိုဝ်ပေႃးတေဢမ်ႇလႆႈဢိုပ်း ဢမ်ႇလႆႈယၢၵ်ႈၼၼ်ႉ ႁႂ်ႈလႆႈၵိၼ်ၵၼ်ၵူႈၵေႃႉၼႆ ၸိူဝ်းဢၼ်မီးမၢႆႁႅင်းလိူဝ်ၼမ်ၼႆၵေႃႈ တေလႆႈၸွႆႈလိူဝ်ၵေႃႉတီႈဢမ်ႇမီးမၢႆႁႅင်းၼႆလႄႈ တူဝ်ၼႆႉ ႁဝ်းၶႃႈမႃးထမ်း မႃးႁဵတ်းၶဝ်ႈၵွင်ႈႁႂ်ႈၸႅၵ်ႇပၼ်ၵူႈၵေႃႉၵူႈၵူၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ ပီႈၼွင်ႉထႆး ပီႈၼွင်ႉလၢဝ်း ပီႈၼွင်ႉၵမ်ႇပူးၶျႃး ၵူႈၵေႃႉၵူႈၵူၼ်း ႁဝ်းၶႃႈမႃးၸႅၵ်ႇၶဝ်ႈၵွင်ႈပၼ်ၶႃႈၼေႃႈ။ ၶဝ်ႈၼိုင်ႈၵွင်ႈ ၼမ်ႉၼိုင်ႈၶူတ်ႇ တေႃႇၼိုင်ႈၵေႃႉၼႃႇ ႁဝ်းၶႃႈၸႅၵ်ႇပၼ်ၵၼ်ၶႃႈၼေႃႈ။ ၸႅၵ်ႇၵူႈဝၼ်းၵူႈဝၼ်းၶႃႈ ဢမ်ႇၸႂ်ႈၸႅၵ်ႇမိူဝ်ႈၼႆႉဝၼ်းလဵဝ်ၶႃႈၼေႃႈ။ ၸႅၵ်ႇၵူႈဝၼ်းၵူႈဝၼ်းၶႃႈ ႁဝ်းၶႃႈတေၸႅၵ်ႇပၼ်ၵူႈဝၼ်းၵူႈဝၼ်း ဢမ်ႇၸႂ်ႈၸႅၵ်ႇမိူဝ်ႈၼႆႉဝၼ်းလဵဝ် ၸႅၵ်ႇၵူႈဝၼ်းၶႃႈ။ သမ်လပ်ႉ တီႈဝႃႈယူႇၼႂ်းတလၢတ်ႇၶွင်တူၺ်းႁဝ်းၶႃႈၵူႈၵေႃႉ ပေႃးမိူဝ်ႈလႂ်ဝႃႈ ၵၢတ်ႇပိုတ်ႇယဝ်ႉလႄႈ လႆႈႁဵတ်းၵၢၼ်ၵၼ်ၵူႈၵေႃႉၼႃႇ ႁဝ်းၶႃႈတေဢမ်ႇၸႅၵ်ႇၶႃႈ။ မိူဝ်ႈလဵဝ်ႁဝ်းၶႃႈၸႅၵ်ႇၼႃႇ ၸႅၵ်ႇၶိုၼ်းမႃး မိူဝ်ႈယင်းၵၢတ်ႇပိၵ်ႉယူႇလႄႈ ပႆႇလႆႈႁဵတ်းၵၢၼ်ၵၼ်ၵူႈၵေႃႉၶႃႈၼေႃႈ။ ၵူႈၵေႃႉၵူႈၵူၼ်းၼႆႉ တေလႆႈႁဵင်ပဵင်းၵၼ်ၵူႈၵေႃႉၶႃႈ။ ၶဝ်ႈၼိုင်ႈၵွင်ႈလႄႈ ၼမ်ႉၼိုင်ႈၶူတ်ႇ ၶဝ်ႈၼိုင်ႈၵွင်ႈ ၼမ်ႉၼိုင်ႈၶူတ်ႇ ယၢမ်းမိူဝ်ႈၵၢင်ၼႂ်ၸဝ်ႉၶႃႈၼေႃႈ။ ပေႃးဝႃႈ ဝၢႆးမူင်းမႃးၵေႃႈ တေမီးထႅင်ႈလွပ်ႈၼိုင်ႈဝႃႈ ၶဝ်ႈၼိုင်ႈၵွင်ႈ လႄႈၵေႃႈ ၼမ်ႉၼိုင်ႈၶူတ်ႇ မၼ်းတေမီးသွင်ၵႃႈ တေလႆႈၵၼ်ၵူႈၵေႃႉၵူႈၵူၼ်း။ ၼႆၶႃႈ ၼႆၶႃႈ။ ၼမ်ႉၸႂ်ပီႈၼွင်ႉတႆး ၼမ်ႉၸႂ်ပီႈၼွင်ႉတႆးႁဝ်းၶႃႈ ၼမ်ႉၸႂ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵူႈၵေႃႉၼႃႇ ၸွႆႈလိူဝ်ၵၼ် ၼင်ႇႁိုဝ်ပေႃးတေပွင်ပဵၼ်လႆႈ ၵၢၼ်တီႈၵၢၼ်ယူႇၵၢၼ်သဝ်းၵၢၼ်ၵိၼ်ၶွင်ႁဝ်းၶႃႈ ပေႃးတေယူႇလွတ်ႈၵၼ်ၵူႈၵေႃႉၼၼ်ႉ မၢင်ၵေႃႉၵေႃႈ မီးမၢၵ်ႇမီးႁႅင်းသေယဝ်ႉလႄႈ မႃးၸွႆႈႁဵတ်း မႃးၸွႆႈၶူဝ်ႈ မႃးၸွႆႈၽတ်း မႃးၸွႆႈႁုင်။ မၢင်ၵေႃႉၵေႃႈ ဢၢတ်ႇၸႃႇမီးၶႆႇမႃးသၵ်း 10 လုၵ်ႈ 20 လုၵ်ႈၵေႃႈဝႃႈ၊ မၢင်ၵေႃႉၵေႃႈ ဢၢတ်ႇၸႃႇမီးၵႆႇမႃးၸွႆႈပၼ် 10 လူဝ်း 20 လူဝ်း၊ မၢင်ၵေႃႉၵေႃႈ ဢၢတ်ႇၸႃႇမီးၵွင်ႈၾူၼ်းမႃးၸွႆႈပၼ် ၼိုင်ႈၵေႃႉၼိုင်ႈဢိတ်းၼိုင်ႈၵေႃႈ မႃးၸွႆႈၵၼ်ၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးၸွႆႈလႄႈၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မိူဝ်ႈၼႆႉ လႆႈႁၼ်ထိုင်ဝႃႈ ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉ ဢမ်ႇပႅတ်ႈၵၼ် ဢမ်ႇပွႆႇၵၼ် ႁဝ်းႁၵ်ႉၵၼ် တေပဵၼ်မိူၼ်မႃးၸိူင်ႉႁိုဝ်ၼႆၵေႃႈယဝ်ႉ ႁဝ်းၶႃႈပီႈၼွင်ႉတႆးမိူၼ်ၵၼ်ၵူႈၵေႃႉ ဢမ်ႇပႅတ်ႈ ဢမ်ႇထိင်း ဢမ်ႇပွႆႇၵၼ်။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလႆႈမႃးႁၼ်ထိုင်ဝႃႈ ၵၢၼ်ၸွႆႈလိူဝ်ၵၼ်ၼၼ်ႉ မၼ်း တိုၼ်းတၼ်မၢၵ်ႇႁူဝ်ၸႂ်ႁဝ်းၶႃႈတႄႉတႄႉၶႃႈ ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈၶႄႈဝႃႈ ႁဝ်းၶႃႈၸႅၵ်ႇဝၼ်းမိူဝ်ႈၼႆႉ ၸႅၵ်ႇမႃးၵူႈဝၼ်း ၵူႈဝၼ်းၼႆၶႃႈၼေႃႈ၊ ၸႅၵ်ႇမႃးၵူႈဝၼ်း ၵူႈဝၼ်း။ လႄႈ ၵွၼ်ႇတီႈထိုင်ပူၼ်ႉ ၽေးၶဵၼ်ၶူဝ်ႇဝိတ်ႉ 19 ၼႆႉ ပူၼ်ႉၵႂႃႇ ႁဝ်းၶႃႈၸႅၵ်ႇၵူႈဝၼ်းၶႃႈ၊ ဢမ်ႇၸႂ်ႈၸႅၵ်ႇမိူဝ်ႈၼႆႉဝၼ်းလဵဝ်။ ၵွပ်ႈၼႆလႄႈ ပေႃႈမႄႈပီႈၼွင်ႉၵေႃႉလႂ် ဢမ်ႇဝႃႈ ပေႃးမီးၸႂ်ၸေႇတၼႃႇသတ်ႉထႃး ၶႂ်ႈၸွႆႈလိူဝ် ၶႆႇၵႆႇၵေႃႈဢမ်ႇဝႃႈ ၼမ်ႉပဝ်ႇၵေႃႈဢမ်ႇဝႃႈ ၼေႃႈ ၶဝ်ႈသၢၼ်ၵေႃႈဢမ်ႇဝႃႈၼႆ မၼ်းၸွႆႈလႆႈမႃးၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်တီႈၸွႆႈလိူဝ်ၼႆႉ မၼ်းႁဝ်းၶႃႈဢမ်ႇလႆႈၸွႆႈၽႂ် ၸွႆႈတႄႉပီႈၼွင်ႉႁဝ်းၶႃႈ ၸၢဝ်းၶိူဝ်းႁဝ်းၶႃႈ ယူႇၼႂ်းဝဵင်းမိူင်းထႆးၼႆႉ ပဵၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈလႄႈ ၵူႈမၢင်ၵေႃႉၵေႃႈ ဢမ်ႇလႆႈၵၢၼ်ႁဵတ်းငၢၼ်း မၢင်ၵေႃႉၵေႃႈ မီးလုၵ်ႈမီးမေး သမ်ႉဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း လူဝ်ႇလႆႈၵိၼ်ၵၼ် သၢမ်ပၢၵ်ႇသၢမ်တွင်ႉသၢမ်ၸႂ်ၵၼ် သမ်ႉဢမ်ႇမီးၵၢၼ်မီးငၢၼ်း လႄႈ တုၵ်ႉၶယၢပ်ႇၶၼ်ၸႂ်လႄႈ ၵွပ်ႈၼၼ် ၵေႃႉဢၼ်တီႈမီးမၢၵ်ႇမီးႁႅင်း တီႈဢၼ်ၸွႆႈလိူဝ်ၵၼ်လႆႈၼႆႉၵေႃႈ တေလႆႈမႃးၸွႆႈလိူဝ်ၵၼ်လႄႈ ၼင်ႇႁိုဝ်ပေႃးတေယူႇလွတ်ႈၵၼ်ၵႂႃႇၵူႈၵေႃႉၼၼ်ႉၵေႃႈ ႁဝ်းၵေႃႈတေမႃးၸွႆႈလိူဝ်ၵၼ်ၵူႈၵေႃႉၶႃႈၼေႃႈ။ ၼိုင်ႈၵေႃႉၼိုင်ႈဢိတ်းၼိုင်ႈဢွတ်း ဢမ်ႇဝႃႈၼိုင်ႈၵေႃႉ 5 ဝၢတ်ႇ 10 ဝၢတ်ႇ 20 ဝၢတ်ႇၵေႃႈ ၸွႆႈလိူဝ်ၵၼ်လႆႈၶႃႈ။ ဢၼ်ၼႆႉပဵၼ်ၼမ်ႉၸႂ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်း ၸၢဝ်းၶွင်တူၺ်းၶႃႈ ၵူႈၵေႃႉၶႃႈၼေႃႈ။ ဢၼ်ၼႆႉမႃးၸွႆႈလိူဝ်ၵၼ်ၶႃႈ။ ၵိူတ်ႇသမ်ႉဝႃႈ သူၸဝ်ႈမီးၼမ်ႉၸႂ်တေၸွႆႈလိူဝ်ၼႆၵေႃႈ ႁႃတီႈဝႃႈဢမ်ႇမီးၶႃႈ။ ႁႃတီႈဝႃႈဢမ်ႇမီး။ ၼမ်ႉၶူတ်ႇလဵဝ် သွင်ၶူတ်ႇ သၢမ်ၶူတ်ႇၼႆၵေႃႈ သႃမၢတ်ႈၸွႆႈလိူဝ်လႆႈ ၵူႈၸိူဝ်ႉၵူႈမဵဝ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵမ်လင် ၽတ်းၵႃႇၽၢဝ်ႇၵႆႇသေလႄႈ ၼမ်ႉပဝ်ႇၼိုင်ႈၶူတ်ႇ ၶဝ်ႈၼိုင်ႈၵွင်ႈၼႆၵေႃႈ သႃမၢတ်ႈၸွႆႈလိူဝ်ၸီးဝိတ်းၶွင်ၵူၼ်းႁဝ်းလႆႈ မၼ်းလႆႈၵႂႃႇၼေႃႈ။ ပေႃးဝႃႈၵၢၼ်ၵေႃႈဢမ်ႇလႆႈႁဵတ်း ၶၢဝ်းတၢင်းၵေႃႈပဵၼ်လိူၼ်ယဝ်ႉၶႃႈ။ မၼ်းတေလႆႈယူႇလွတ်ႈၵၼ်ၵႂႃႇၵူႈၵေႃႉၼႃႇ ၸွႆႈလိူဝ်ၵၼ်ၶႃႈၼေႃႈ။ ပေႃးႁဝ်းဢမ်ႇၸွႆႈၵၼ် ၽႂ်တေၸွႆႈႁဝ်းၶႃႈလႃႇ။ ႁႅင်းၵၢၼ်ယၢၼ်မိူင်း ဢၼ်ဝႃႈၼၼ်ႉ မၼ်းၸႂ်ႈၶႄႈဝႃႈ မီးႁဝ်းၶႃႈၵေႃႉလဵဝ် တႄႉမၼ်းမီးၵႂႃႇ ထုၵ်ႇမူႇထုၵ်ႇလဝ်ႇထုၵ်ႇၸုမ်း ပီႈၼွင်ႉတႆး ပီႈၼွင်ႉလၢဝ်း ပီႈၼွင်ႉၵမ်ႇပူးၶျႃး မၼ်းၵေႃႈမီးမူတ်းၶႃႈၼေႃႈ။ လႄႈ ႁဝ်းၶႃႈၵေႃႈ တွင်ႈၸွႆႈလိူဝ်ၵၼ် ပေႃးလႆႈမီးမႃး မီးႁႅင်းမီးဢဵၼ် လႄႈၵေႃႈ မႃးၸွႆႈလိူဝ်ၵၼ် ၼင်ႇႁိုဝ်ပေႃးတေယူႇလွတ်ႈၵၼ်ၵႂႃႇ ၼႂ်းရဝၢင်ႇ ၶူဝ်ႇဝိတ်ႉ 19 ရပၢတ်ႇယူႇမိူဝ်ႈၼႆႉၶႃႈၼေႃႈ။ ၸွႆႈလိူဝ်ၵၼ်ၵႂႃႇ ၵူႈၵေႃႉၵူႈၵူၼ်းၼႃႇၶႃႈၼေႃႈ။ မႃးၸွႆႈၶႃႈ မႃးၸွႆႈၶႃႈ ၼႆႉၼႃႇၶႃႈ မႃးၶႃႈ မႃးၶႃႈ မႃးၶဝ်ႈၵွင်ႇၵၼ်ၶႃႈ ၼႆႉ ပီႈၼွင်ႉထႆးၵေႃႈမီး ပီႈၼွင်ႉလၢဝ်းၵေႃႈမီး ပီႈၼွင်ႉၵမ်ႇပူးၶျႃး ပီႈၼွင်ႉတႆး မီး ၼၼ်ႉလႄႈ ၼၼ်ႉလႄႈ မီးၵၼ်ၵူႈ မီးၵၼ်ထုၵ်ႇၸုမ်းၽဝ်ႇၶႃႈ။ ၼင်ႇႁိုဝ်ပေႃးတေလႆႈၵိၼ်ဢိမ်ႇတဵမ်တွင်ႉၵၼ်ၼေႃႈ ၵၢၼ်ၵေႃႈဢမ်ႇလႆႈႁဵတ်းၶႃႈၼေႃႈ ဢမ်ႇႁူႉတေႁဵတ်းၸိူင်ႉႁိုဝ်လႃႇ ဢမ်ႇလႆႈႁဵတ်းၵၢၼ်ၶႃႈ ႁူႉတေဢဝ်ငိုၼ်းၵႃႈလႂ်မႃးႁႃသိုဝ်ႉၶဝ်ႈၵိၼ်ၶႃႈလႃႇ။ ႁဝ်းဢၼ်မီးႁႅင်းမႃးလႆႈ မွၵ်ႈၵႃႈႁိုဝ်ၼႆႉ ႁဝ်းတေၸွႆႈလိူဝ်ၵၼ်ၶႃႈၼေႃႈ။ ဢၼ်ၼႆႉ ဢၼ်ႁဝ်းၸွႆႈၵၼ်ၶႃႈၼႆႉ ၶိုဝ်းဝႃႈ ႁႂ်ႈယူႇလွတ်ႈၵၼ်ၵႂႃႇ ၵူႈၽၢႆႇၵူႈတၢင်းၵူႈလွင်ႈလႄႈ လွင်ႈၽၢႆႇ ပၢႆးတူင်ႇဝူင်းၵူၼ်းၶွင်ႁဝ်းၶႃႈ မၼ်းတေလႆႈ ပီႈၼွင်ႉတႆး ယႃႇႁႅင်းၵၢၼ်ယၢၼ်မိူင်း ၵေႃႉဢၼ်မီးႁႅင်းၵေႃႈၸွႆႈ ႁိုဝ် ၵေႃႉတီႈဢမ်ႇမီးမႃးမီးႁႅင်းၼႆသေယဝ်ႉလႄႈ ႁဝ်းၶႃႈတေလႆႈႁၼ်ထိုင်ဝႃႈ ဢၼ်ၼႆႉ မၼ်းပဵၼ်ၽွၼ်းလီႁႃႉ ဢမ်ႇပဵၼ်ၽွၼ်းလီႁႃႉ ၵေႃႈ မၼ်းယူႇတီႈဝႃႈ ပၢႆးဝူၼ်ႉထတ်းသၢင် ၶွင်ၽႂ်ၶွင်မၼ်းၶႃႈၼေႃႈ။ ဢၼ်ၼႆႉပဵၼ်ပၢႆးဝူၼ်ႉတၢင်းလီၶွင်ႁဝ်းၶႃႈ တီႈဝႃႈႁဝ်းၶႃႈႁဵတ်းထတ်းသၢင်ယူႇၼႂ်းမိူဝ်ႈလဵဝ်ၼႆႉ။ ယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ၸႅၵ်ႇၶဝ်ႈၵွင်ႇၶႃႈ ၸႅၵ်ႇၶဝ်ႈၵွင်ႇ လႄႈၵေႃႈ ၶဝ်ႈၼိုင်ႈၵွင်ႇ ၼမ်ႉၼိုင်ႈၶူတ်ႇ ဢၼ်ၼႆႉ လွပ်ႈၸဝ်ႉၶႃႈၼေႃႈ။ ၵေႃႈတေမီးလွပ်ႈဝၢႆးထႅင်ႈဢိၵ်ႇလွပ်ႈၼိုင်ႈ 1 ဝၼ်းတေၸွပ်ႇၸႅၵ်ႇသွင်လွပ်ႈၼႃႇ။ မီးၼမ်ႉပဝ်ႇ မီးၼမ်ႉပဝ်ႇ မီးၶဝ်ႈ ၶဝ်ႈၼိုင်ႈၵွင်ႇ ၼမ်ႉပဝ်ႇၼိုင်ႈၶူတ်ႇ မီးမၢၵ်ႇမႆႉမၢၵ်ႇတွၵ်ႇ ใส่แมสด้วยครับ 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 การป้องกันระยะใช้ ครับ ၼႆၶႃႈ တၢင်းၼႆႉသမ်ႉပဵၼ်ၵူၼ်းႁဵတ်း တီႈၵူၼ်းႁုင်ၶဝ်ႈႁုင်ၽၵ်းလႄႈ တီႈဢၼ်တႃႇတေႁဵတ်းၵပ်းၶဝ်ႈလႄႈ လဵင်ႉလိူဝ်ပီႈၼွင်ႉ တီႈဢၼ်ယူႇၼႂ်းတလၢတ်ႇၶွင်တႆးၼႆႉ ၵူႈၵေႃႉၶႃႈ။ ႁႅင်းၵၢၼ်ယၢၼ်မိူင်းၼႃႇ ဢမ်ႇၸႂ်ႈဝႃႈမီးၵႃႈတႆးၶႃႈၼေႃႈ၊ မီးပီႈၼွင်ႉလၢဝ်း ပီႈၼွင်ႉထႆး ပီႈၼွင်ႉၵလဵင်ႇ လႄႈၵေႃႈ ပီႈၼွင်ႉလၢဝ်းၶဝ်ၵေႃႈမီး ၵမ်ႇပူးၶျႃးၵေႃႈမီး ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ တႄႇဢၼ်ႁဝ်းၶႃႈၼႆႉ ႁဝ်းၶႃႈၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈပဵၼ်ပီႈၼွင်ႉတႆးသေလႄႈ တေၸႅၵ်ႇ တေလဵင်ႉလူတႄႉ ပီႈၼွင်ႉတႆးႁဝ်းၶႃႈၼေႃႈ။ ႁဝ်းၶႃႈတေလဵင်ႉ တေၸႅၵ်ႇၼႆႉ ပႃးၵူႈၸိူဝ်ႉၸၢဝ်းၶိူဝ်းၶႃႈ။ တေႁႅင်းၵၢၼ်ယၢၼ်မိူင်း ၼၼ်ႉလႄႈ ၼမ်ႉၸႂ်တႆးႁဝ်းၶႃႈၼႆႉ မၼ်းယိင်ႈယႂ်ႇၶႃႈ။ ၼမ်ႉၸႂ်တႆးႁဝ်းၶႃႈ ၼမ်ႉၸႂ်တႆးႁဝ်းၶႃႈ မၼ်းယိင်ႈယႂ်ႇၼႃႇၶႃႈ။ ၸႅၵ်ႇပီႈၼွင်ႉတႆး ဢမ်ႇၵႃး ၸႅၵ်ႇၵူႈၸိူဝ်ႉၸၢဝ်းၶိူဝ်းၶႃႈ။ ၼင်ႇႁိုဝ်ပေႃးတေယူႇလွတ်ႈၵၼ် ပေႃးဝႃႈၸူင်ႈၶူဝ်ႇဝိတ်ႉၼႆႉ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၵၼ်လႄႈ ႁႂ်ႈလႆႈလိုဝ်ႈႁိူဝ်ႉယူႇၵႃႈႁိူၼ်းလၢႆလၢႆသေလႄႈ ဢမ်ႇမီးငိုၼ်း တႃႇတေၵိၼ်ၶဝ်ႈၵိၼ်ၽၵ်းၵၼ်ၼႆၵေႃႈ ဢူဝ်ႈ လႆႈပဵၼ်တၢင်းယၢပ်ႇၽိုတ်ႇ ပီႈၼွင်ႉၵူႈၵေႃႉလႄႈ ပီႈၼွင်ႉတႆးႁဝ်း ၸင်ႇလႆႈမႃး ႁုင်ၶဝ်ႈႁုင်ၽၵ်း ၸွႆႈၵၼ် ၼိုင်ႈၵေႃႉၼိုင်ႈဢိတ်းၼိုင်ႈဢေႃႈသေလႄႈ မၢင်ၵေႃႉၵေႃႈမီးမႃႇမီးႁႅင်း မၢင်ၵေႃႉၵေႃႈမီးဢဵၼ်ႁႅင်း ငိုၼ်းၼွၼ်းဢီႈဢေႃႈလႄႈ ၵေႃႈပႆသိုဝ်ႉၶႆႇ သိုဝ်ႉမူ သိုဝ်ႉၵႆႇမႃး ၽတ်းၵႃႇၽဝ်း မႃးၸႅၵ်ႇပၼ်ပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၵူႈၸၢဝ်းၶိူဝ်းၼႆ ဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်ထိုင် ၽေႃႈၶူဝ်းမႄႈၶူဝ်း တီႈဢၼ်မႃးၸွႆႈႁဵတ်းႁႂ်ႈပီႈၼွင်ႉႁဝ်းၶႃႈ ႁႃတီႈဝႃႈဢမ်ႇမီးၶႃႈ။ ယိၼ်းၸူမ်းတႄႉတႄႉၶႃႈၼႆႉ ယိၼ်းၸူမ်းပီႈၼွင်ႉႁဝ်းတႄႉတႄႉၶႃႈ။ ၼႆႉမႃးတူၺ်းၶႃႈ ပီႈၼွင်ႉတႄႉလႄႈၵေႃႉၼႆႉ ဢူဝ်ႈ မီးၼမ်ႉၸႂ် ၸေႇတၼႃႇၽိူၵ်ႇၸိုၼ်ႈ ၶဝ်ႈသႂ်ႇၵၼ်ၵူႈၵေႃႉၶႃႈ။ မႃးၸွႆႈၵၼ်တူၺ်း တူၺ်းၶႃႈလႄႈ တူၺ်းၶႃႈလႄႈၼႆႉ တူၺ်းၶႃႈလႄႈ တူၺ်းၶႃႈလႄႈၼႆႉ ဢူၺ်း ၼမ်ႉၸႂ်ၽိူၵ်ႇၸိုၼ်ႈၶဝ်ႈသႂ်ႇ လႄႈၵေႃႈ မႃးၸွႆႈတႅၵ်ႇ မႃးၸွႆႈယၢင်ႇၵၼ် ၵူႈၵေႃႉၵူႈၵူၼ်း တီႈဝႃႈမီးၶႃႈလႄႈ တူၺ်းၶႃႈလႄႈ တူၺ်းၶႃႈလႄႈ ဢူၺ်း ၼႆႉ ပီႈၼွင်ႉတႆးႁဝ်းၶႃႈၼႆႉ ယူႇၵႃႈလႂ်ၼႆသေတႃႉၵေႃႈယဝ်ႉ ဝႃႈတိုၼ်းဢမ်ႇပႅတ်ႈ ၸိူဝ်ႉၶိူဝ်းၸၢဝ်းၶိူဝ်းႁဝ်းၶႃႈသေပွၵ်ႈ ႁၵ်ႉၸိူဝ်ႉႁၵ်ႉၸၢဝ်း ႁၵ်ႉၸၢဝ်းၶိူဝ်းႁဝ်းၶႃႈ ပိူၼ်ႈလိူတ်ႇလွၼ်ႉ ႁဝ်းၵေႃႈၸွႆႈ ၵူႈၸိူဝ်ႉၵူႈမဵဝ်း ႁႃတီႈဝႃႈဢမ်ႇမီးၶႃႈ။ ၼႆႉ တူၺ်းၶႃႈ တူၺ်းၶႃႈ ၵၢၼ်တီႈလပ်းၶဝ်ႈလပ်းၵွင်ႇၵေႃႈ တွင်ႈမီး သိတ်ႇဢႅလ်ၵေႃႇႁေႃး သႂ်ႇမႅတ်ႉ ႁႂ်ႈမၼ်းလဵပ်ႈလွႆး ၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်မၼ်းပေႃးတေ ဢမ်ႇမီးၸိူဝ်ႉရူၵ်ႈၶူဝ်ႇဝိတ်ႉ 19 မၼ်းလႆႈတိတ်းတေႃႇၵၼ် ဝဵၼ်းရယႁၢင်ႇၵၼ် ပဵၼ်မဵတ်ႉ ပဵၼ်မဵတ်ႉ တႄႉလႄႈၵေႃႈၶႃႈၼေႃႈ။ ႁႃတီႈဝႃႈဢမ်ႇမီးၶႃႈၼႆႉ လီတီႈသုတ်း။ ၵၢၼ်ပွင်ၵၼ်ၵေႃႈမီး ၵၢၼ်ၸႅၵ်ႇဢၢင်ႈၵေႃႈ ႁဝ်းလႆႈၽိူဝ်ႇၽႄႇၵၼ်ၼႆႉ သိတ်ႇဝၵ်ႉသိၼ်း သိတ်ႇ ဢၢႆႈၵေႃႉႁဝ်း ဢၢႆႈႁၢင်ႈဢႅမ်ႇ ပၼ်ၶဝ်ႈၸမ်ၵၼ် ႁၢင်ႇၼိုင်ႈၵေႃႉ 1 မဵတ်ႉ 1 မဵတ်ႉ ၼႆၵေႃႈ မီးယင်းမီးလႄႈ ၸိူဝ်းႁႃပီႈၼွင်ႉတႆးႁဝ်းၶႃႈၼႆႉ ႁႅင်းၵၢၼ်ယၢၼ်မိူင်းတႆးႁဝ်းၶႃႈၼႆႉ ႁႃတီႈဝႃႈဢမ်ႇမီးၶႃႈ ၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ တူၺ်းၶႃႈလႄႈ ယင်းပႆႇမူတ်းၶႃႈၼႆႉ တေၶဝ်ႈမႃးထႅဝ်မၼ်း ထႅဝ်တၢင်းလင်ၼႆႉ ယၢဝ်းၼမ်ဢႃႈ။ ဢၼ်ၼႆႉပဵၼ်လွပ်ႈၸဝ်ႉၶႃႈၼေႃႈ၊ ၵေႃႈမီးဢိၵ်ႇလွပ်ႈ လွပ်ႈၵၢင်ဝၼ်း ယင်းမီးထႅင်ႈ။ เข้าไปก่อน เข้าไปก่อน ถ้ามีเพิ่มให้เพิ่มเอาเองนะจ๊ะ มาเอาเข้าเมื่อแจกกันให้เลย ถ้ามีลูก ถ้าเป็นเพิ่มนะ ถ้าเอาให้คืนไม่ได้ เอาเอง ၼႆၶႃႈ တူၺ်းၶႃႈလႄႈ တူၺ်းၶႃႈလႄႈၼႆႉ ၼမ်ႉၸႂ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်းတႆးႁဝ်းၶႃႈ မီးၼမ်ႉၸႂ်ၵႃႈႁိုဝ်ၼၼ်ႉၼၼ်ႉ တူၺ်းဢဝ်ၶႃႈ။ ၼႆႉ ႁႅင်းၵၢၼ်ယၢၼ်မိူင်းတႆးႁဝ်းၶႃႈၼေႃႈ၊ ႁႅင်းၵၢၼ်ယၢၼ်မိူင်း ပီႈၼွင်ႉတႆးႁဝ်းၶႃႈ၊ ႁႅင်းၵၢၼ်ယၢၼ်မိူင်းၼႆႉ မီးၼမ်ႉၸႂ်ၵႃႈႁိုဝ်ၼႆ ၶူး 19 ၼင်ႇႁိုဝ် ပေႃးတေယူႇလွတ်ႈၵၼ်ၵႂႃႇ ၵူႈၼၼ်ႉၼႃႇ ၸွႆႈလိူဝ်ၵၼ် ၵေႃႈမီးလႄႈ ၵေႃႈဢမ်ႇမီး ၵေႃႈၸွႆႈလိူဝ်ၵၼ်ၵႂႃႇ ၵေႃႈ မၼ်းတေလႆႈယူႇလွတ်ႈၵၼ်လႄႈ ၵေႃႈမၼ်းတေလႆႈ သႃမၢတ်ႈ ႁႃလဵင်ႉတွင်ႉလဵင်ႉၸီးဝိတ်ႉၸဝ်ႈၵဝ်ႇၵႂႃႇ ဝၼ်းမိူဝ်းၼႃႈ။ တႄႇဝၼ်းမိူဝ်ႈၼႆႉ ၵွပ်ႈယေႃးၵႃႇလႄႈ ႁဝ်းၶႃႈလႆႈပဵၼ်မႃးၸိူင်ႉၼႆၶႃႈ တေမႃးၸႅၵ်ႇ ၸွႆႈလိူဝ်ၵၼ်။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉ တီႈဢၼ်မီးၼမ်ႉၸႂ်လႄႈ မႃးၸွႆႈလိူဝ် ၶႆႇၵေႃႈဢမ်ႇဝႃႈ ၵႆႇၵေႃႈဢမ်ႇဝႃႈၶႃႈၼေႃႈ၊ ၼမ်ႉမၼ်းၵေႃႈဢမ်ႇဝႃႈ ၵႃႇထဵမ်း မၢၵ်ႇၽိတ်ႉ ၸိူဝ်းၼႆႉၵေႃႈဢမ်ႇဝႃႈ ၶဝ်ႈသၢၼ်ၵေႃႈဢမ်ႇဝႃႈ ယိၼ်းၸူမ်းၸွမ်းၵူႈၵေႃႉ ၵူႈၵေႃႉၼႆၶႃႈၼေႃႈ။ ပီႈၼွင်ႉ ႁႅင်းၵၢၼ်ယၢၼ်မိူင်းၶဝ် ဢမ်ႇပိုၼ်ႉဢမ်ႇပႄႉၵၼ်သေလႄႈ မႃးၸွႆႈလိူဝ်ၵၼ်လႄႈ ၵူႈမိူဝ်ႈၵူႈဝၼ်း မိူဝ်ႈၼႆႉၼႆႉ ႁႃတီႈဝႃႈ မီးယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၶႃႈ။ แถว แถว เพื่อน แถว ไม่ได้แถวยาวค่ะ ၼႆႉၶႃႈ ၼႆႉၶႃႈ ပီႈၼွင်ႉၶႃႈ တူၺ်းၼႆႉ ႁႅင်းၵၢၼ်ယၢၼ်မိူင်းတႆးၶႃႈၼႆႉ ၸွႆႈလိူဝ်ၵၼ်ၵႃႈႁိုဝ်လႄႈ ၼမ်ႉၸႂ်ၼႆႉ ၶဝ်ႈသၢၼ် 3 ၵသွပ်ႇ ၶႆႇ 50 ၽႅင် ၼမ်ႉ 50 ၽႅင်ၼႆႉ ပီႈၸၢႆးပီႈဢဝ်ၶႃႈ ၼႆႉ ႁႅင်းၵၢၼ်ယၢၼ်မိူင်းၵၼ်ၵေႃႈ ၸွႆႈလိူဝ်ၵၼ်မိူၼ်ၵၼ်ၵူႈၵေႃႉၼႆႉ ပေႃးႁဝ်းၶႃႈၸွႆႈလိူဝ်ၵၼ်မိူၼ်ၼႆၸိုင် ႁႃတီႈဝႃႈဢမ်ႇမီးၶႃႈ ႁႃတီႈဝႃႈဢမ်ႇမီးၶႃႈ။ ပေႃးႁဝ်းၸွႆႈလိူဝ်ၵၼ်မိူၼ်ၼႆၼႆႉ မိူၼ်ၼႂ်းၸူင်ႈၶူဝ်ႇဝိတ်ႉ 19 ၼႆႉ ၼင်ႇႁိုဝ်ပေႃးတေလႆႈလွတ်ႈၽေးၵၼ်ၵူႈၵေႃႉ လွတ်ႈၽေးဢမ်ႇဝႃႈ ႁႂ်ႈလွတ်ႈဢိုပ်းပႃးထႅင်ႈ ပေႃးဝႃႈ ဢမ်ႇႁဵတ်းၵၢၼ်ႁဵတ်းငၢၼ်းမႃးၵေႃႈ ပီႈလိူၼ်ဢဝ်ၶႃႈၼေႃႈ။ ဢၼ်ၼၼ်ႉ ပီႈၼွင်ႉတႆးႁဝ်းၶႃႈ ပေႃးတေလႆႈယူႇလွတ်ႈၵၼ် ဢမ်ႇဢိုပ်းၶဝ်ႈ ဢမ်ႇဢိုပ်းၼမ်ႉ ႁဝ်းၶႃႈၵေႃႈ တေမႃးၸွႆႈၵၼ်မိူၼ်ၼႆၶႃႈ။ ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈၸွႆႈၵၼ်မိူၼ်ၼႆၶႃႈၼေႃႈ။ ႁႃတီႈဝႃႈ မႄႈယိၼ်းၸူမ်းၸွမ်းၵူႈၵေႃႉၶႃႈ တီႈမီးၼမ်ႉၸႂ်သေ မႃးၸွႆႈထႅမ်ၵူႈၸိူဝ်ႉၵူႈမဵဝ်းၼၼ်ႉ ယိၼ်းၸူမ်း ယိၼ်းၸူမ်းၼႆႉ ၶဝ်ႈၵွင်ႇႁဝ်းၶႃႈၵေႃႈ ယင်းတင်ႈဝႆႉ ပေႃးပႆပေႃးရိၸၢၵ်ႈ ၸႅၵ်ႇပၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢမ်ႇဝႃႈတႆးၼႆႉ ဢမ်ႇဝႃႈထႆးၼႆႉ ဢမ်ႇဝႃႈၵမ်ႇပူးၶျႃးၼႆႉ ဢမ်ႇဝႃႈလၢဝ်း ႁဝ်းၶႃႈၸႅၵ်ႇမူတ်းၶႃႈ။ မႃးသၢမ်ၶိူဝ်း ပႆႇလႆႈထၢႆႇၶႃႈ ပႆႇလႆႈၶႃႈ ထၢႆႇၼေႃႈ။ မႃးသၢမ်ၶိူဝ်းၼေႃႈ။ လႄႈ ၶႆႇ ဢေႃႈ ၶႆႇ ဢေႃႈ ၼႆႉၵေႃႈၶႆႇၼႃႇ ၶႆႇမႃးသူင်ႇႁဝ်းၶႃႈ။ ဢေႃႈ ၶႆႇမႃးၸႅၵ်ႇၶႃႈ ၶႆႇမႃးၸႅၵ်ႇ ၶႆႇမႃးၸႅၵ်ႇ ၼႆႉၵေႃႈ ၶႆႇမႃးၸႅၵ်ႇၶႃႈ ၶႆႇမႃးၸႅၵ်ႇၼႃႇ ပီႈၼွင်ႉထႆးၼႆႉ ဢဝ်ၶႆႇမႃးၸႅၵ်ႇၶႃႈၼႃႇ။ ဢူဝ်း ၸႂ်လီၼႃႇ ဢူဝ်း ၵူၼ်းၵေႃႈႁၢင်ႈလီ ၼမ်ႉၸႂ်ၵေႃႈႁၢင်ႈလီ ၶႆႇမႃးၸႅၵ်ႇပႃးထႅင်ႈၶႃႈၼႃႇ။ ၼႆႉ မႃးၸႅၵ်ႇၶွင်ၵူၼ်းၽၢႆႇတႆးဢေႃႈၶႃႈ။ ဢေႃႈ ဢူဝ်း သုတ်းယွတ်ႈလႄႈဝႃႈ။